ႁႄႇလူဝ်ႇ မႂ်ႇသုင်ၶႃႈ။ မိူဝ်ႈၼႆႉ ၶလိပ်ႉၵီႇတႃႇ ပွတ်းတွၼ်ႈၼႆႉၼႆႉ တေပဵၼ် လၢႆးႁႆႈလီတမ်ႇၼႃႇ။ ထၢမ်ၵၼ်မႃးၼေႃႈ။ သၵေးၵေႃႈမီး လၢႆးတွႆႇလီတမ်ႇၼႃႇ။ လၢႆးတွႆႇလီတမ်ႇၼႆႉ တေပဵၼ် လၢႆးႁႆႈ ၶျႃႉၶျႃႉၼႃႇ။ ၶျႃႉၶျႃႉၼႆႉ လၢႆးႁႆႈၸိူင်ႉၼႆ ႁႆႈၸိူင်ႉၼႆၼႃႇ။ ၼိုင်ႈ သွင် သၢမ် သီႇ၊ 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 ၼိုင်ႈ ၼႆႉၼႃႇ ၼႆႉ ႁႆႈၶျႃႉၶျႃႉၶႃႈ၊ ၶျႃႉၶျႃႉၼႃႇ ၶျႃႉၶျႃႉၼႆႉၼႃႇ မၼ်းတေလႆႈႁႆႈၸိူင်ႉၼႆ။ ၼိုင်ႈ သွင် သၢမ် သီႇ၊ ၼိုင်ႈ သွင် သၢမ် သီႇ။ ၼႃႇ မၼ်းၵေႃႈ ၼႂ်းလၢႆးႁႆႈ တေၸႃႉမၼ်းၼႃႇၼႃႇ။ သင်ၽႂ်ၵႂႃႇထုၺ်ႇၼႆၵေႃႈ ႁႂ်ႈမၼ်းယူႇၼႂ်း 4/4 ထၢမ်ႇၼႃႇ။ ၼႃႇ ၵႂႃႇထုၺ်ႇၸိူင်ႉၼႆၵေႃႈ ႁႂ်ႈမၼ်းယူႇပၢင်းၵၼ်လႄႈၼႃႇ။ တေၸႃႉမႃးၸိူင်ႉၼႆၼႆႉ မၼ်းၶႂ်ႈမိူၼ်ၼႂ်းၶျႃႉၶျႃႉဝႃႈ မၼ်းမီးလၢႆလၢႆမဵဝ်းၼႃႇ ပွတ်ႉသၼူဝ်းပႃး ၸိူင်ႉၼႆၼႃႇ သဝိင်းဢႃႇ ၸိူင်ႉၼႆၼႃႇ မၼ်းၵေႃႈဢွၵ်ႇမႃး။ ဢၼ်ၼႆႉ ၶျႃႉၶျႃႉ လၢႆးႁႆႈၼႆႉၼႃႇ တေၸႃႉၼႆၵေႃႈ ၽႂ်ၶႂ်ႈၶႂ်ႈတုၺ်ႇဢွၵ်ႇ မဵတ်ႉလႂ်ၼိုင်ႈဢိတ်းၼိုင်ႈဢိတ်းၼႆၵေႃႈ မၼ်းၵေႃႈ ၼႃႇ ၼႆႉ တေၸႃႉ မၼ်းလႆႈပဵၼ် တတ်း တတ်း လတ်း လတ်း တတ်း တုမ်ႇ တင်း တတ်း ၼႃႇ။ ၼိုင်ႈ သွင် သၢမ် သီႇ၊ ၼိုင်ႈ သွင် သၢမ် သီႇ ၼႃႇ လႆႈပဵၼ်လၢႆးၼႆႉ။ လႄႈၵေႃႈ ပႃးမႄႈၸိုင်ႈၵေႃႈ ႁွင်ႉႁပ်ႉၸွမ်း၊ လႄႈၵေႃႈ ႁပ်ႉပႃးၼႃႇ၊ လႄႈၵေႃႈ ႁႆႈၸွမ်း လၢႆးႁႆႈတႄႉ ပဵၼ်ၸိူင်ႉၼႆၼႃႇ။ ၼႆႉ ၶျႃႉၶျႃႉၵၼ်ၼႃႇ၊ ၶျႃႉၶျႃႉၼႆႉၵေႃႈ ၶႂ်ႈႁႂ်ႈပီႈၼွင်ႉၶဝ် ၶႂ်ႈ ပၢႆးမွၼ်းတႆးႁဝ်းၼေႃႈ ၵႂႃႇထုၺ်ႇ ၼႆႉၵေႃႈ ပိူင်မၼ်း ယဝ်ႉၶႂ်ႈၵႂႃႇထုၺ်ႇ ၸိူင်ႉၼႆၵေႃႈ ၵႂႃႇထုၺ်ႇဢွၵ်ႇတိၵ်းတိၵ်းၵေႃႈလႆႈၼႃႇ ၶျႃႉၶျႃႉၼႆႉ။ ဢၼ်ၼႆႉပဵၼ်လၢႆးႁႆႈၶျႃႉၶျႃႉ ယဝ်ႉၵေႃႈ ၶႂ်ႈၵႂႃႇထုၺ်ႇၸိူင်ႉႁိုဝ်ၵေႃႈ ႁႂ်ႈမၼ်းယူႇၼႂ်း 4/4 ထၢမ်ႇၼႆၵေႃႈ ပဵၼ် လၢႆးၽႂ်လၢႆးမၼ်းၼႆႉ ထုၺ်ႇဢွၵ်ႇဢိတ်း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 ၼႆၵေႃႈ ႁႂ်ႈမၼ်းယူႇ ႁႂ်ႈမၼ်းဢွၵ်ႇပႃးၼႆႉၼႃႇ ႁႂ်ႈမၼ်းဢွၵ်ႇ 4/4 ထၢမ်ႇၼၼ်ႉၼႃႇ ၼႃႇ ၶႂ်ႈဝႃႈ ၼႃႇ ၸိူင်ႉၼႆၵေႃႈလႆႈၼႃႇ။ ၼႃႇ တေၸၢင်ႈမႃးတီႈၶျႃႉၶျႃႉၼႆႉၼႃႇ။ ၼႆႉၼႃႇ ၶျႃႉၶျႃႉၶႃႈ မၼ်းၼႆႉ ၶလိပ်ႉတွၼ်ႈၼႆႉၼႆႉ တေပဵၼ်ၶျႃႉၶျႃႉၶႃႈၼႃႇ။ ၶႅၼ်းတေႃႈ ပၼ်ဢဵၼ်ပၼ်ႁႅင်း ၼႂ်း ယူႇထုပ်ႉ ၼႃႇ ယူႇထုပ်ႉ ၼႂ်း ၾဵတ်ႉသ်ပုၵ်ႉ လၢႆႉ ဢၼ်ၼႆႉၵေႃႈ ၶႅၼ်းတေႃႈ ယႃႇလိုမ်းၵူတ်း သပ်ႉသၶရၢႆႉ သေၵမ်းၶႃႈ။ မႂ်ႇသုင်ၶႃႈ။